ဢေႃးတိၶႃႇ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ႈၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်မိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႄၶိုင်ယွၼ်း ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်းသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵႅမ်ၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈႁၼ်ႁူႉၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ပုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁူၼ်ပိုၼ်ပိုၼ်။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃႉႁွင်ႇတၼ် ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုၵ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်။ ဝႃႈသုင်ထႃႇလီႇသႅင်ဢီႇ ၸွႆႈႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႈႁွမ်း သၢၵ်ႈသေႇၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတဵဝ်း။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄႈလိၼ်ၽႅတ်ႈထွၼ်။ ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပႄႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽလႃႇယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁူဝ်ဢူး။ ၶႅၵ်ႇၸဝ်ႈၶႅၵ်ႇၶုၼ် ၶႅၵ်ႇၸဝ်ႈမုၼ် လုမ်းလႃးယၢပ်ႇ ၶႅၵ်ႇထဝ်ႈၶႅၵ်ႇဢူဝ်ႈ လႆႈၵုသူဝ်ႇၵေႃႈၶၢၼ်ႉလုမ်းလႃး ၶႅၵ်ႇလီမီးၶွင်ၽၢၵ်ႇ ၶႅၵ်ႇၸႃႉပၢၵ်ႇသဵင်ၸၢင် ၶႅၵ်ႇထၢင်ႇႁိုင်ၼၢၼ်းမိူဝ်ႈ လၢႆတၢၼ်ႇသိူဝ်ႈပေႃးႁၢႆ ၶႅၵ်ႇထၢင်ႇႁိုင်ၼၢၼ်းပွၵ်ႈ လွၵ်ႇၽႃႇသၵ်ႉပေႃးမဝ် ၶႅၵ်ႇလီၶႆႈၵႂၢမ်းတြႃး ၶႅၵ်ႇၸႃႉမႃး ၶႃႈၸိုဝ်ႈပိူၼ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သြႃႇသမႃး သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ထိုင်တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး မိူဝ်ႈဝႃးၼႆႉၵေႃႈ ၵၼ်တေႃႇတေႃႇၶႃႈ မွင်တီႈမွင်တၢင်း ႁဵတ်းႁႂ်ႈဢမ်ႇလႆႈထွမ်ႇ ႁဵတ်းႁႂ်ႈဢမ်ႇလႆႈယိၼ်းၵၼ်ၶႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း ၶွမ်ႇပိဝ်ႇတႃႇပိူၼ်ႈၵေႃႈႁိူဝ်ႉၶႃႈ တၢင်းၾဵတ်ႉပုၵ်ႉပိူၼ်ႈၵေႃႈႁိူဝ်ႉ တၢင်းတႆးထႆး ဢမ်ႇလႆႈထွမ်ႇလႆႈယိၼ်းၵၼ် ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉၵေႃႈ လႆႈထွမ်ႇလႆႈယိၼ်းၵၼ်ယဝ်ႉၼေႃႈ။ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း တၢင်းႁႆႈတၢင်းတိုင်ႈ လင်ႇၵႃႇၵပ်ႈပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိၸေႇဢယေးယႃႇ ၶွင်ၸိူဝ်ႉၶိူဝ်းတႆး ၸၢတ်ႈသႅင်တႆး လေႃႇမူၼ်ႈထူၼ်ႈၸႂ်ပၼ် ပိုၼ်ၽႄႈပျႃးၼႄပၼ်ၵၼ်ၶႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိၸေႇဢယေးယႃႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်လုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသုၵ်ႈသိုၵ်းပိုၼ်း ၽိင်ႈထုင်းပၢႆးမွၼ်း တၢင်းႁႆႈတၢင်းတိုင်ႈ လင်ႇၵႃႇၵပ်ႈပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိၸေႇဢယေးယႃႇ ပၢႆးမွၼ်း ၸိူဝ်ႉၶိူဝ်းတႆး ၸၢတ်ႈသႅင်တႆးႁဝ်းၼႆႉ ပိူၼ်ႈလႆႈၵေႃႇတင်ႈပုၵ်းတင်ႈၶိုၼ်ႈမႃး မိူဝ်ႈပီသႃႇသၼႃႇ 2486 ၼၼ်ႉၶႃႈ။ 2486 ဝႃႈ တႃႇဝုၼ်ႇပုၼ်ႈၽွၼ်း ၽူႈၶုၵ်းၶူၼ်ႉဝူၼ်ႉ ဢွၼ်ႁူဝ်ထူဝ်းတၢင်းလူင်ဢလၢင်း ၵေႃႇတင်ႈပုၵ်းတင်ႈ ပဵၼ်ပေႃႈထဝ်ႈဢေႃးၸေႇယႃႉ ၸႃႇတိဝဵင်းသီႇပေႃႉ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်ၶုၵ်းၶူၼ်ႉဝူၼ်ႉ လွင်ႈႁႆႈလွင်ႈတိုင်ႈ မွင်းဝႅင်းဝႃႈ ပတ်ႉတၼႃးဝႃႈ ဢၼ်လႂ်တၢၼ်ႇလီၸႂ်ႉသႅင်ႇဝႃႈ ၸႃႉၸိူဝ်းၼႆႉ ၵွင်သွင်ၼႃးဝႃႈ ၸႃႉၸိူဝ်းၼႆႉ ပိူၼ်ႈႁႆႈပိူၼ်ႈတိုင်ႈ တေဢဝ်ပီႇမႃးလေႃး တေပဵၼ်ၼင်ႇႁိုဝ်သေ တေႃႇလေႃးပႃးပေႃး တေပဵၼ်ၼင်ႇႁိုဝ် ၸႃႉၸိူဝ်းၼႆႉ ၶုၵ်းၶူၼ်ႉဝူၼ်ႉယူႇ ၼႂ်းၽွင်းယၢမ်း 1 ပီသေလႄႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈ ၸၢမ်းဢွၵ်ႇၵႂႃႇပျႃးပၢင်ပွႆး တီႈၼၼ်ႈတီႈၼႆႈ ပွႆးသၢင်ႇလွင်းဝႃႈ ၶဝ်ဝႃႈ ဢွၵ်ႇဝႃႈ ဝႃႈပွႆးသွင်ႇမင်ႇၵလႃႇ ပွႆးတီႈမၼ်းမီးတၢင်းမူၼ်ႈပျေႃႇ တၢင်းမူၼ်ႈတၢင်းသိူဝ်း တၢင်းယုမ်ႉတၢင်းၶူဝ်ဝႃႈ ၸႃႉၸိူဝ်းၼႆႉ ၵမ်းလိုၼ်းသုတ်းၵေႃႈ ၽႄမႃး ပီႈၼွင်ႉႁဝ်းၶႃႈ ၽႄမႃးတၢင်းမိူင်းတႆးပွတ်းၵၢင် မိူင်းတႆးပွတ်းၸၢၼ်း မႃးတၢင်းလွႆလႅမ်ပၢင်လူင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃးၵေႃႈ ၽႄမႃးၽႅဝ်တၢင်းမိူင်းတႆးပွတ်းၸၢၼ်း တၢင်းမိူင်းထႆးၼၼ်ႉ လင်ႇၵႃႇၵပ်ႈပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸၢတ်ႈသႅင်တႆး ပိၸေႇဢယေးယႃႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ။ ၵူၺ်းၼႃႇ တၢင်းႁႆႈတၢင်းတိုင်ႈ ဢိတ်းဢိတ်းဢွၼ်ႇဢွၼ်ႇၵေႃႈ တၵ်းတေလႆႈပႅၵ်ႇပိူင်ႈၵၼ်ၶႃႈ။ ပၢႆပေႃးတီႈလႆႈလေႃႇမူၼ်ႈတူၼ်ႈၸႂ်ပၼ်မိူဝ်ႈၵႆႈၵေႃႈ ပဵၼ်တၢင်းႁႆႈတၢင်းတိုင်ႈ ၽူႈၶႅၼ်ႇၽူႈလူင်းလႅၼ်ႇ ပီႈၼွင်ႉတၢင်းလွႆလႅမ် ဝၢၼ်ႈၼွင်တဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉလႆႈတေႃႉငိုၼ်းၶမ်းပိၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း လႆႈသိုဝ်ႉသႅင်သိုဝ်ႉၶမ်း တင်းၽူဝ်တင်းမေး လႆႈသိုဝ်ႉဢုတ်ႉၸႃႇပိၸေး ၽူဝ်မေးလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ် ပုၼ်ႈၽွၼ်းဝၼ်းၼႆႉ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ပဵၼ် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ၽွၼ်းလီ လႆႈသိမ်း လႆႈႁွမ် လႆႈၵဵပ်း ငိုၼ်းၶမ်း ဢုတ်ႉၸႃႇပိၸေးၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢမ်ႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီၶႃႈဢေႃႈ၊ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ တၼင်းၼူၺ်ႇ ဝၼ်းတိတ်ႉ ထီႉ 29 ၼႂ်းလိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈဢေႃႈ။ လိူၼ်ႁႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၵူၼ်းၵျႃႇသပတေးလႄႈ ၸၼေႇၽတ်းလႄႈ သဝ် သဝ်လႄႈၽတ်းၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ၽူႈမီးပၵ်းပိူင်လႆႈယိူင်းမၢႆ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပိူၼ်ႈၵေႃႈတေလဵင်ႉၵၼ်ငိူင်ႉဝႄႈ ၵျႃႇတေးလႄႈ ၸၼေႇၽတ်းလႄႈ သဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ဝၼ်းပႅတ်ႇ ၵူႈလိူၼ်လိူၼ်ၼၼ်ႉ ဢမ်ႇဝႃႈလိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 တေႃႇပေႃးထိုင်လိူၼ် 12 ၼၼ်ႉ ဝၼ်းပႅတ်ႇဝၼ်းလႂ် သိုဝ်ႈတင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၵူႈႁူၺ်ႇႁူၺ်ႇ ၸဵင်မူၼ်း ၵမ်မူၼ်း 3 မူၼ်း 4 မူၼ်း 5 မူၼ်း တေႃႇပေႃးထိုင်လိူၼ် 12 မူၼ်းၼၼ်ႉ ဢႃႇၼႃႇလိူၼ်မူၼ်းတႄႉ ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႆႈ။ ပေႃးဝၼ်းပႅတ်ႇ ၵႂႃႇသိုဝ်ႈတင်းလိူၼ်မူၼ်း မိူၼ်ၼင်ႇလိူၼ် 5 တေမူၼ်း ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းထီႉ 2 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 5 မႂ်ႇ ၶိုၼ်ႈ 15 ၶမ်ႈ လိူၼ် 5 မူၼ်းၼႆႉၶႃႈ။ ဝၼ်းၼၼ်ႉ ႁဝ်းၶႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပေႃႈပဵၼ်မႄႈ မီးလုၵ်ႈမီးလၢင်း မီးလုၵ်ႈမီးလၢၼ် ၽူဝ်လႄႈမေး မေးလႄႈၽူဝ်ၵေႃႈယဝ်ႉ ဢမ်ႇမီးတၢင်းႁတ်းႁၢၼ် မေႃပွင်ၵၢၼ်ႁႃလဵင်ႉတွင်ႉ တုၵ်ႉပီႈတုၵ်ႉၼွင်ႉ ႁဵတ်းႁႂ်ႈပီႈၼွင်ႉလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ပၢၼ်ပုၼ်ၵူၼ်း တူပ်းယူႇၼႂ်းတၢင်းလပ်းသိင်ႇၽိတ်းၼၼ်ႉၼေႃႈ။ တေႁဵတ်းဢီႈသင်ၵေႃႈ ၶီႈယၢၼ်ႈၶီႈၵူဝ် မိူင်းပႆႇလႅင်း ပႂ်ႉလႅတ်ႇမႆႈ ပႂ်ႉလႅတ်ႇဢုၼ်ႇ ဢၼ်ၼၼ်ႉဢၼ်ၼႆႉ ၵွပ်ႈဢၼ်ၼၼ်ႉ ၵွပ်ႈဢၼ်ၼႆႉ ယူႇၵူႈသမ်ႇၵူႈလွင်ႈ မီးတၢင်းႁတ်းႁၢၼ်ၸႃႉ ၸိူဝ်းၼႆႉ။ ၽႂ်ဢမ်ႇပေႃးၸိူဝ်းၸႃႉ ယူႇၼႂ်းၵႄႈၵၢင် တူၵ်းတၢင်းလပ်းသိင်ႇၽိတ်း ၼႃႈၵၢၼ်ၼႃႈႁိူၼ်း ႁႃတႃႇၵိၼ် တႃႇႁႃတႃႇဢိုပ်း တႃႇၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဢမ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း မိူၼ်ၼင်ႇပိူၼ်ႈ ႁဵတ်းတေႃႇၵေႃႈ ဢမ်ႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵမ်းၵေႃႈ ႁၢမ်းၵၢၼ်ႁၢမ်းငၢၼ်းဝႃႈ ၵမ်းၵေႃႈ လႆႈယွၼ်းၵူႈယွၼ်းႁိမ် ၸွၼ်ၵူႈၸွၼ်ႁိမ် ၸွၼ်ၵိၼ်ၸွၼ်ယူႇ ယူႇတႃႇသေႇဝႃႈ ဢလူဝ်ႇလူဝ်ႇလူဝ်ႇ လိူၼ်မူၼ်းၼႆႉ ပိူၼ်ႈလႄႇၵၼ် ၵူဝ်းၵႂၢႆႇတႆႈၼႃႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽူႈလႂ်ၵူဝ်းၵႂၢႆႇတႆႈ တေယူႇၼႂ်းၵႄႈၵၢင် တီႈမၼ်းမီးတၢင်းႁိူဝ်ႈပိူင်သႂ်လူး။ ႁဝ်းယူႇတီႈမူတ်းတီႈသႂ် တီႈပၢင်ႇတီႈလႅင်း ဢလူဝ်ႇလူဝ်ႇ ၽႂ်လႂ်ၵေႃႈ မုင်ႈတူၺ်းႁၼ် တေႇဝတႃႇ သြႃႇသမႃး ၵူၼ်းၼႆႉ ၽူႈယႂ်ႇၵူၼ်းလူင်ၼႆႉ ပိူၼ်ႈၵေႃႈႁၼ်လူး။ ဢူဝ်ႈ ၵူၼ်းၵေႃႉၼႆႉ မၼ်းလူဝ်ႇၼႃႈၵၢၼ်လူးၼႆ၊ ၵူၼ်းၵေႃႉၼႆႉ မၼ်းလူဝ်ႇၸုၵ်းလၢပ်ႈလူးၼႆ၊ ၵူၼ်းၵေႃႉၼႆႉ မၼ်းလူဝ်ႇတၢင်းယူႇလီၼႆ၊ ၵူၼ်းၵေႃႉၼႆႉ မၼ်းလူဝ်ႇတၢင်းႁၵ်ႉလူးၼႆ။ တေႇဝတႃႇ သြႃႇသမႃး ပိူၼ်ႈၵေႃႈ တေၶျွင်းမုင်ႈႁၼ်ႁဝ်း ပေႃးႁဝ်းလႆႈယူႇတၢင်းၼႂ်းၵႄႈၵၢင် တီႈမၼ်းမီးတၢင်းႁိူဝ်ႈပိူင်သႂ်လူး။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ပိူၼ်ႈထိုင်လႄႇၵၼ်တႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ။ လိူၼ်ႁႃႈ တေမူၼ်းၵျႃႉ သပတေးဝၼ်း ၽတ်းတီႈသွင်ၼႆႉ တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီဢေႃႈ တူၵ်းယူႇတီႈၶုမ်တီႈလုမ်သဝ်ၶႃႈ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇ ပၼ်ၶတိသဵတ်ႈၸႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၽီၶႃႈ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ လွင်ႈၸႃႉၸိူဝ်းၼႆႉ လီငိူင်ႉဝႄႈ ဢလူဝ်ႇ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတေတွၼ်း လီသေဢွၼ်တွၼ်းသေၵဝ်ႇ တေဢမ်ႇလႆႈၶိုၼ်းမႃးယုပ်ႈယွၼ်းပုၼ်ႈၽွၼ်း 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ၺႃးဝၼ်းႁူဝ်ၶဝ်ႈပႃး ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ တီႈဢမ်ႇပႆႇသဵင်ႈ လီၶျႃးဝႆႉတီႈတႅမ်ႇ ပၢႆဢမ်ႇပေႃးၸိူဝ်းၸႃႉ တေၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ်ၶိင် ဢလူး ၽၵ်းမီႇၽၵ်းႁေႃ ၵေႃႈလႆႈလီၼႃႇဢေႃႈ။ တၢင်းႁိူဝ်ႈပိူင်သႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇသမႃး ႁူပ်ႉထူပ်းၺႃး ပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းဢၵေႃႇ တၢင်းပူၵ်းတၢင်းၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈပႅတ်ႇ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တီႈပဵၼ်မင်ႇၵလႃႇ တႃႇႁဝ်းၶႃႈတေလႆႈႁပ်ႉဢဝ်ၵုသူဝ်ႇၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈလႆႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉ ၸိုဝ်ႈဝႃႈ သိၵ်ႈထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်းမႂ်ႇ လႆႈလီၼႃႇဢေႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပၢႆဢမ်ႇပေႃး မိူဝ်ႈၼႆႉၶႃႈ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်းထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ဢၵျူဝ်းၼမ်တွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တေလႆႈႁပ်ႉဢၵျူဝ်း လႆႈတဵမ်တေႃႇပေႃးလူၼ်ႉ လူၼ်ႉလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း လိူဝ်ၸွႆႈထႅမ် တေႃႇပီႈပီႈၼွင်ႉၼွင်ႉ ၵူၼ်းႁိမ်းႁွမ်း ပဵၼ်ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းသိၵ်ႈထိ လွင်ႈၸူၵ်ႈလွင်ႈလၢပ်ႈ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိုဝ်ႉ ၵူၼ်းမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပၢႆဢမ်ႇပေႃး မိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇ။ ၵူၺ်းၼႃႇ ၸိူဝ်းၸႃႉလဵင်ႉတၼ်းၵၼ်ၵေႃႈ ၵႂႃႇလဵင်ႉဝၼ်းဢင်းၵႃး ဝၼ်းၵၢၼ်းတီႈ 31 လႆႈလီၼႃႇၶႃႈၼေႃႈ။ လိူၼ်ႁႃႈမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ၼင်ႇၼႆၶႃႈ။ ပေႃးတေလႄႈ သၢင်းၵျၢၼ်ႇလူင်း သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ လိူၼ်မႂ်ႇၼႆႉ လိူၼ်လွင်ႈ သၢင်းၵျၢၼ်ႇတူၵ်း လိူၼ်လွင်ႈ ပီႈၼွင်ႉႁဝ်းၶႃႈ လိူၼ်ႁႃႈလွင်ႈ 12 ၶမ်ႈ ဝၼ်းဢင်းၵႃး ဝၼ်းၵၢၼ်းတီႈ 14 ၼၼ်ႉၶႃႈ ၼႂ်းလိူၼ်ႁူၺ်ႇတီႈသီႇၼႆႉၶႃႈ။ ပေႃးပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 15 လိူၼ်ႁႃႈလွင်ႈ 13 ၶမ်ႈ ဝၼ်းၽိတ်ႉ ဝၼ်းၼၼ်ႉပဵၼ်ဝၼ်းၼဝ်ႈ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇတေၶိုၼ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 16 ၼၼ်ႉၶႃႈ။ သၢင်းၵျၢၼ်ႇတေၶိုၼ်ႈ ၺႃးဝၼ်းသိၼ်ဝၼ်းၽြႃး ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ပဵၼ်ဝၼ်းတဵင်ႈငဝ်ႈ ၶဝ်ႈၼႂ်းသၵ်ႉၵရဵတ်ႈ ပီၵေႃးၸႃႇ 1388 ၶုၶႃႈၼေႃႈ။ ငူးဢွၼ်ႇတေမိူဝ်း ဝၼ်းပွၵ်ႈတႃႇႁူး ဝၼ်းပုတ်ႉတီႈ 15 လိူၼ်ႁႃႈလွင်ႈ 13 ၶမ်ႈ မႃႉတေမႃးတၢင်ႇတႅၼ်း ၵျႃႇသပတေး ဝၼ်းၽတ်းတီႈ 16 လိူၼ်ႁႃႈလွင်ႈ 14 ၶမ်ႈၼၼ်ႉၶႃႈ မႃႉတေမႃး ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ဢဵတ်းဢၢၼ်းတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တေတႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ၸူဝ်းၵၼ်ၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉၶႃႈ။ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉၼၼ်ႉ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်းၶႃႈဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇပီႈၼွင်ႉဢမျႃး တေလႆႈၵူဝ်းၵႆႇ ၶွင်တႄႉတႄႉလႄႈ လႆႈပၢတ်ႇလႆႈၵေႃႈ ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႉ တီႈသႅင်ႇၼွင်ႉၼၢင်းလႅင်ၶႃႈ တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇၼေႃႈ တႃႇဝုၼ်ႇပုၼ်ႈၽွၼ်းၵၢမ်ႇ ၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ တႃႇတီႈတေသိုဝ်ႉလူတ်ႉလႃႉၵႃး ၶီႇထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉ။ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈတေဢမ်ႇလႄႉၵၼ် ၼုင်ႈၶူဝ်းလဵင်း ဢမ်ႇလႄႉၵၼ် သုင်းသွင်ႇၸႂ်ႉ သီသွမ်ႈထဝ်ႈသွမ်ႈၼုမ်ႇၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ် သုင်းသွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ၵဵဝ်ႇၸႃး သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် လႆႈလီဢေႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ ဢမ်ႇသိူင်ႇသိမ်းၵိၼ်တေႃႇၵၼ် ႁူႉၸၵ်းၽႄပၼ်ၵိၼ်ၵၼ်ၼုင်ႈ ဢမ်ႇပၼ်တၢင်းသုၵ်ႉယုင်ႈတေႃႇၵၼ် ပိူၼ်ႈတေလႄႉၵၼ် သုင်းသွင်ႇၸႂ်ႉ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ယူႇယၢၼ်ၵႆၽႂ်ၼေႃႈ ၵႂႃႇပုၵ်ႈၸေႃႇတီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇပုၵ်ႈၸေႃႇတီႈ ႁိူၼ်းသီသဝႆႇ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽၢဝ် ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈပၼ် လုၵ်ႈလၢင်းလုၵ်ႈလၢၼ် ၽွင်းယၢမ်းလိူၼ် 5 မႂ်ႇ မီးမိူဝ်ႈၼႆႉၼေႃႈ။ တၼင်းၼူၺ်ႇဝၼ်းတိတ်ႉ တီႈ 29 လိူၼ် 5 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 31 လိူၼ် 5 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ ပုတ်ႉတႁူး ဝၼ်းပုတ်ႉ တီႈ 1 တဵင်ႇငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 5 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉ ယဝ်ႉၵေႃႈ လိူၼ် 5 မူၼ်း ၵျႃႇသပတေး ဝၼ်းၽတ်း တီႈ 2 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉတႆး တေႁူပ်ႉထူပ်းၺႃး လိူၼ် 5 မူၼ်း။ လုၵ်ႈလၢင်းႁဝ်း လူဝ်ႇဢွၵ်ႇတႃႈပႆတၢင်း လူဝ်ႇၵႂႃႇၸွမ်းလူတ်ႉလႃးၵႃးၶီႇဝႃႇ ပဵၼ်ႇပွၵ်ႈၵႂႃႇတၢင်းၼမ်ႉတၢင်းႁိူဝ်း ၵႂႃႇၼိူဝ်လိၼ်မိၼ် ၼိူဝ်ၵၢင်ႁၢဝ်ၵေႃႈယဝ်ႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တူဝ်ႁဝ်း တေလွတ်ႈၽေးလွတ်ႈလၢၼ် ၽေးၵၢင်ႉယၢၼ်ၵၢင်ႉ ၼႅတ်ႈၽိတ်ႈပၢင်း ပုၵ်ႈၸေႃႇမႃးတႆႈပၼ်ၶႃႈ။ ၼင်ႇႁိုဝ်ၶဝ်တေပွၵ်ႈႁိူၼ်းပွၵ်ႈယေးၵေႃႈ တၼ်းမႃးႁၼ်ၼႃႈပေႃႈၼႃႈမႄႈ ပေႃႈမႄႈတေဝိၼ်ႇဝၢႆႇ ၵႂႃႇႁႃလုၵ်ႈလၢၼ်ၵေႃႈ တၼ်းလႆႈႁၼ်ၼႃႈလုၵ်ႈလၢင်းလုၵ်ႈလၢၼ် ၵႂႃႇတႃႈပႆတၢင်း လွတ်ႈၽေးလွတ်ႈလၢၼ် ၽေးၵၢင်ႉယၢၼ်ၵၢင်ႉ လူင်းဢလၢင်းၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃးတႆႈ ႁဝ်းၶႃႈတၵ်းတေလႆႈဢၵျူဝ်းၼမ်တွၼ်းၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ၽႂ်ၶႃႈၵႂႃႇတီႈမႄႈတႅင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၶႃႈ။ ၽုၵ်ႇၸေႃႇတီႈၼၼ်ႈ။ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇထၢၼ်ႇလႂ် မီးႁႂ်ႈၽုၵ်ႇၸေႃႇၵူႈၵႆႇ တီႈလဵဝ်ၵူၺ်းဢေႃႈ။ ယူႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၽုၵ်ႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ဢေႃႈ ၽႂ်ဢိတ်းၼိုင်ႈၶႃႈ။ ပီႈၼွင်ႉလွႆလၢင်း လွႆဢၢင်ႇၶၢင် ၸိူဝ်းၸႃႉယူႇယၢၼ်ၵႆ ၼႅတ်ႈၵႂႃႇၽုၵ်ႇၸေႃႇမႃးဝႆႉၶႃႈ။ ထိုင်ၽွင်းယၢမ်းတေတႆႈၵၼ် သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈ တႆႈၵၼ်တင်းၼမ်။ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်တေလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ၽွင်းယၢမ်းပွႆးသွၼ်းၼမ်ႉလိူၼ်ႁႃႈ ဢလူဝ်ႇလူဝ်ႇ မွင်ၵေႃႉၵႂႃႇၵျွၵ်ႉၵျွၵ်ႉၵႃႈၵႃႈ ၵႃႈဝႃႈၵႃႈပဵၼ်ၵေႃႈမီး ၼင်ႇႁိုဝ်တူဝ်ႁဝ်း ၽူႈလႂ်ၵူဝ်းၵႆႇတႆႈ တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ၽိတ်ႈပၢင်းမႃးတႆႈ ၼင်ႇႁိုဝ်ႁဝ်းၶႃႈတေလႆႈယူႇယၢၼ်ၵႆၶႃႈ။ လွင်ႈႁဵတ်း လွင်ႈၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ ပိူၼ်ႈလႆႈမူၼ်ႈလႆႈပျေႃႇ ႁဝ်းၵေႃႈလႆႈမူၼ်ႈလႆႈပျေႃႇ ၵူၺ်းၼႃႇ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉသုမ်းၼႆ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇ မွင်ၵေႃႉၽူဝ်လႆႈသုမ်းမေး မေးလႆႈသုမ်းၽူဝ် တၢင်းလီၵူဝ် မွင်ၵေႃႉပေႃႈမႄႈလႆႈသုမ်းၽႅဝ်လုၵ်ႈလၢင်း မွင်ၵေႃႉၵေႃႈ လူဝ်ႇလူဝ်ႇ လူင်းဢလၢင်းၵေႃႈ မီးတၢင်းလူႉသုမ်း ဢလူင်းတင်းမူတ်းတင်းသဵင်ႈ မွင်ၵေႃႉလႆႈသုမ်းဢုၵ်ႉၸႃႇပိၵ်ႉၸေး ၽူဝ်မေးပေႃးလႆႈတႅၵ်ႇယၢႆႈ ပေႃးလႆႈပၢႆႈပႅတ်ႈၵၼ် ၼၼ်ႉၼေႃႈ ဢမ်ႇၶႂ်ႈမၼ်းပဵၼ်ၼႆလႄႈ ပေႃးႁဝ်းလႆႈၵူဝ်းၵႆႇတႆႈ ၽွင်းယၢမ်းၵူၼ်းၼမ် ၵူၼ်းဢိပ်းၵူၼ်းၵိုၼ်းၼႆ ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်းလူး။ ပေႃးၸိူင်ႉၼင်ႇၼၼ် ပီႈၼွင်ႉၸႆးပရႃးၵၢၼ် မိူင်းၽၢင်ၶႃႈ ၵႂႃႇၽုၵ်ႇၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼ်းၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆး ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇၽုၵ်ႇၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ၽုၵ်ႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ၽုၵ်ႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝၼ်းလႂ် တႆႈတဵမ်လီၶႃႈၼႆႉ ၼွင်ႉၵႂႃႇၽုၵ်ႇၸေႃႇမႃး တီႈပီႈၶမ်းမႃး မိူဝ်ႈၵႆႈၼႆႉၶႃႈၼႆႉ။ ၶမ်း ပီႈၼၢင်းလႃႉ ပီႈၸၢႆးၶမ်း ၼႃႈ တေႃႇၶျေႃႇတေႃႇၼႆႉ။ ဢေႃႈ။ လုၵ်ႈၵိူတ်ႇဝၼ်းသင်လူး။ လုၵ်ႈၵိူတ်ႇဝၼ်းပုတ်ႉ ၽႅၼ်ႉလုၵ်ႈၵိူတ်ႇဝၼ်းၸၼ်ၼေႃႈ။ တႆႈဝၼ်းထီႉ 29 31 လႆႈၼႃႈ 2 ဝၼ်းၼႆႉၼႃႈ။ ဢေႃႈၶႃႈ။ ဢဝ်လဵမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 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 ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ၵူၼ်းဝၼ်းတိတ်ႉၵပ်းဝၼ်းၸၼ်ၼႆႉ ပေႃးပၢင်းတၽျႃးမႃးၼႆ တေပၢင်းဝၼ်းထီႉသင်ၶႃႈၼၼ်ႉ။ ဝၼ်းတၼင်းၼူၺ်ႇ တိတ်ႉလႄႈၸၼ်။ မိူဝ်ႈၼႆႉ ၸွင်ႇတၼ်းႁိုဝ်လုၵ်ႈ။ တၼ်းဢေႃႈ။ မိူဝ်ႈၼႆႉလႆႈလုၵ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ၶႃႈယူႇမိူင်းၽၢင်ဢေႃႈပေႃႈ။ ၵႂႃႇၽုၵ်ႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉမိူင်းၽၢင်ၼႆႉ။ ၼမ်ႉမေႃႇသၢဝ်းဝႃးဢေႃႈ။ ႁူႉၸၵ်းတီႈဢေႃႈၼေႃႈ။ ႁူႉၸၵ်းဢေႃႈ။ ၽုၵ်ႇၸေႃႇမႃးလႆႈ 5-6 ပီယဝ်ႉၶႃႈ။ ၼႆႉ ယိၼ်းလီၸူမ်းၸွမ်း။ ယဝ်ႉၵေႃႈ တီႈၶဵင်ႇၽြႃးၼၼ်ႉ ၼမ်ႉႁဝ်းလၢႆၵူႈဝၼ်းၼႃႇ။ ဢေႃႈၶႃႈ။ လိူၼ်မူၼ်း ဝၼ်းသိၼ်ဝၼ်းၽြႃးၵေႃႈ ႁႂ်ႈလႆႈတၢင်ႇသွမ်းတေႃႇတႃႇသေႇၼႃႇ။ ဢေႃႈၶႃႈ ဢေႃႈၶႃႈ။ ၸူမ်းၼမ်ၼမ် ယိၼ်းလီလုၵ်ႈ ၶႃႈ။ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်တီႈၶႃႈၶႂ်ႈတႆႈတဵၼ်းပၼ်လုၵ်ႈၶႃႈ လုၵ်ႈၶႃႈၵိူတ်ႇဝၼ်းပုတ်ႉဢေႃႈ။ ယဝ်ႉၵေႃႈ တေႃႈလဵဝ်ၼႆႉ လုၵ်ႈၶႃႈမႃးမီးၼႂ်းၽၢင် တီႈပီႈၼၢင်းပၢၵ်ႇတၢင်းဢၢင်ႇၶၢင်ၼႆႉ ၶဝ်ဝႃႈ ၼွင်ႉႁဵၼ်းတီႈမႄႈၸူဝ်ႈပုၼ်ႉဢေႃႈ။ ဢေႃႈ ဢေႃႈၶႃႈ။ ဢေႃႈ ဢေႃႈၶႃႈ ႁဵၼ်းၸၼ်ႉၸွမ်ႁႅဝ် မႃးႁဵတ်းဝႂ်ၵပ်းတူဝ်ႁၢႆႁႃႉဝႃႈၼၼ် လႄႈၵေႃႈ တေမႃးႁဵတ်းဝႂ်ၶီႇလူတ်ႉႁေႁႃႉဝႃႈ။ တႆႈပၼ်ဝၼ်း ယဝ်ႉၵေႃႈ တႆႈပၼ်ဝၼ်းထီႉ 29 မိူဝ်ႈၼႆႉၵေႃႈလႆႈ ယဝ်ႉဝၼ်းထီႉ 31 ၵေႃႈလႆႈၼႃႇ။ ဢေႃႈ ၵူႈမိူဝ်ႈၼႆႉ ဢၼ်တီႈၶႃႈၽၢၵ်ႇလၢၼ်ၶႃႈ ပူႇၸႃႇတွင်ႇတေလႆႈမႃး မိူဝ်ႈဝႃး ဢမ်ႇတၼ်းၶိုတ်းႁႃႉဝႃႈ။ ပေႃးလႆႈမႃးမိူဝ်ႈၼႆႉၵေႃႈ ၵႂႃႇတႆႈဝၼ်းထီႉ 31 ၵေႃႈလႆႈၼႃႇ။ ဢေႃႈ ဢေႃႈ 31 ၼႆႉႁႃႉၼေႃႈ။ ဢေႃႈ ဢေႃႈ ၵိူတ်ႇဝၼ်းပုတ်ႉဢေႃႈ။ လႆႈၶႃႈ လႆႈၶႃႈၼေႃႈ။ 10 ဝၼ်းၼၼ်ႉ တေပဵၼ် 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼႆၼႃႇ။ ဢေႃႈ ဢေႃႈၶႃႈ ၼၼ်ႉၼႃႇ ပေႃးယဝ်ႉ တေၵႂႃႇႁဵတ်းၵၢၼ်ၼႆႁႃႉဝႃႈ။ လဵဝ် လဵဝ် လဵဝ်ၶႃႈ ႁႂ်ႈၶဝ်မေႃႁဵတ်းၵၢၼ်ႁဵတ်းငၢၼ်း ၸႂ်ႉပိင်ႇၺႃႇ ႁႃလဵင်ႉတွင်ႉႁႂ်ႈလႆႈၼေႃႈ။ ဢေႃႈ ၼၼ်ႉႁႃႉ ဝႃႈ တေၵႂႃႇႁဵတ်းၵၢၼ်ၼႆႁႃႉဝႃႈ။ လီၼႃႇ ၸူမ်းၸွမ်း ႁႂ်ႈလႆႈ ဢေႃႈ ၼေႃႈ ႁဝ်းၶႃႈယူႇၼိူဝ်လွႆၼႆႉ တေလူင်းၵႂႃႇႁႃၵၢင်ၶမ်ႈပုၼ်ႉဢေႃႈၼႆပေႃႈ။ လႆႈ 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 လွႆႁၢင်ႈလႃႇ။ ဢေႃႈ ႁဝ်းယူႇသုင်ၼႃႇႁႃႉလူး လွႆဢၢင်ႇၶၢင်ဢေႃႈ။ ၼၼ်ႉၼႃႇ ပိူၼ်ႈႁဵၼ်းသုင်လူး ယူႇတီႈသုင်ၼေႃႈ။ ဢေႃႈ ၼၼ်ႉၼႃႇ လီၼႃႇ လုၵ်ႈၶႃႈ ဢမ်ႇဝႃႈယႃႇ ဢေႃႈၶႃႈ ၸူမ်းၼႃႇဝႃႈ။ ၸူမ်း ၸူမ်း ၵူဝ်းၵႆႇတႆႈတႃႇသေႇၼႃႇ။ ဢေႃႈ ဢၼ်တီႈပဵၼ်ၶွပ်ႈၶူဝ်းတႄႉ တႆႈတႃႇ တႃႇသေႇႁႃႉ ဢၼ်တီႈတႆႈပၼ်လုၵ်ႈၶႃႈၵေႃႉလဵဝ်ၼႆႉ ၶႃႈဢမ်ႇသူႈလႆႈတႆႈႁႂ်ႈၼႆ။ ဢိူဝ်ႈ တႆႈပၼ်ပႃး ယဝ်ႉၵေႃႈ လၢတ်ႈပၼ်ၶဝ် ၶဝ်ယူႇၵဵင်းမႆႇ တေပုၵ်ႉၸေႃႇလႆႈတီႈလႂ် ယူႇမိူင်းၵွၵ်ႇ ၵုင်းထဵပ်ႈ ပုၵ်ႉၸေႃႇလႆႈတီႈလႂ် ပေႃးၶဝ်ၵႂႃႇႁဵတ်းၵၢၼ်ၵေႃႈ လၢတ်ႈပၼ်ၶဝ်ပႃးၼႃႈ။ ၼင်ႇႁိုဝ်ၶဝ်တေမီးၵူဝ်းၵႂႆႇ ၶဝ်တေၵျၢင်ႉလႆႈၵၼ်လီ။ ႁဝ်းဢမ်ႇႁူႉၸၵ်းမဵဝ်းၶႃႈပေႃႈ။ ဢိူဝ်ႈ ၶတ်းၸႂ်ၵႃႈ ပုၼ်ႈၼိုင်ႈ ႁဝ်းၵေႃႈသွၼ်ပၼ်ၶဝ်ၼေႃႈ ႁဝ်းၵေႃႈလၢတ်ႈၼႄပၼ်ၶဝ်။ ဢိူဝ်ႈ ဢေႃႈ ၼၼ်ႉၼႃႇ မိူဝ်ႈၼွင်ႉၵႂႃႇပႆၶိုၼ်ႈလွႆသုထဵပ်ႈ ဢၼ်တီႈၶႃႈၵေႃႈလၢတ်ႈဝႃႈ ဢၼ်တီႈႁုပ်ႈၶူးဝႃးႁဝ်း မီးတီႈၼၼ်ႈတီႈၼႆႈ ဢိုမ်း ၵေႃႈၵႂႃႇၵႂႃႇဝႆႈၵႂႃႇၵၢပ်ႇၵႂႃႇ ဢၼ်ၼႆႉသူးတွင်းဢေႃႈ ၶႃႈၵေႃႈလၢတ်ႈဢေႃႈ။ လီ ဢိူဝ်ႈ လီ လီၶႃႈၼႃႈ။ ဢေႃႈ တီႈမႄႈလၢတ်ႈၵေႃႈ လုၵ်ႈၵေႃႈထိုင်ဢဝ်မႄႈဢိူၺ်း ၼႆၵေႃႈလၢတ်ႈဢေႃႈ။ ဢိူဝ်ႈ လီၼႃႇ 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 ဢၼုမေႃးတၼႃႇ သႃႇထုၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ ၶႃႈ။ ဢေႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ လၢတ်ႈလင်လင်လုၵ်ႈ ပေႃးၶႂ်ႈလႆႈယိၼ်းလုၵ်ႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈၶႂ်ႈတူၺ်း မိူဝ်ႈဝၼ်းလီ ၶႃႈၶႂ်ႈဢွၵ်ႇလူတ်ႉ။ တေသိုဝ်ႉလူတ်ႉမႂ်ႇၼေႃႈ ၵႃးယႂ်ႇၼႆလုၵ်ႈ။ တေသိုဝ်ႉလူတ်ႉမႂ်ႇဢေႃႈ။ ၶႂ်ႈထၢမ်တူၺ်းပေႃႈဝႃႈ တေသိုဝ်ႉဝၼ်းလႂ်လီ တေဢွၵ်ႇဝၼ်းလႂ်လီ ၼႆၼေႃႈ။ လုၵ်ႈၵိူတ်ႇဝၼ်းႁင်လုၵ်ႈ။ ဢေႃႈ ၵိူတ်ႇလုၵ်ႈပဵၼ်ၵူၼ်း လုၵ်ႈဝၼ်းၸၼ်ဢေႃႈ။ ဢိူဝ်ႈ တၼင်းလႃႇ ဝၼ်းၸၼ်ၼႃႇ လုၵ်ႈၼႆႉသိုဝ်ႉလႆႈ ဝၼ်းထီႉ 1 ဝၼ်းထီႉ 3 ၼႃႇ။ ဢေႃႈ ဝၼ်းထီႉ 1 ထီႉ 3 ၼႆၶႃႈ။ ဢေႃႈ ဝၼ်းထီႉ 1 ဝၼ်းထီႉ 3 ၼေႃႈ လႆႈလီၼႃႇ။ ဢေႃႈ ယႃႇပေၸႂ်ႉသီလႅင်ၼႃႇလုၵ်ႈၼႃႇ။ ဢေႃႈ သီလႅင်ၸႂ်ႉဢမ်ႇလႆႈၶႃႈၼေႃႈ။ ဢိူဝ်ႈ ယႃႇပေၸႂ်ႉသီလႅင်။ မေးႁဝ်းဝၼ်းႁင်လုၵ်ႈ။ ပဵၼ်ဝၼ်းဢင်းၵၢၼ်းၶႃႈ။ မေးဢင်းၵၢၼ်း ဢိူဝ်ႈ ယႃႇၼႆႉ ဢေႃႈ တေဢဝ်ၵႃးယႂ်ႇၼႆႉ သင်ၶေႇလုၵ်ႈ။ ဢေႃႈ သင်ၶေႇ ဢေႃႈ။ ဢဝ်သင်ၶေႇ ၸႂ်ႉသီမူၼ်ႇ ၸႂ်ႉသီမူၼ်ႇလႆႈ မူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ၸိူဝ်းၼႆႉၼႃႇ။ ဢေႃႈ မူၼ်ႇထဝ်ႈမူၼ်ႇၼုမ်ႇၶႃႈၼေႃႈ။ ဢေႃႈၶႃႈလုၵ်ႈ ယူႇတၢင်းလႂ်ၵၼ်လႃႇလုၵ်ႈ။ ၶႃႈ ယူႇတၢင်းမႄႈၸူဝ်ႉ သၼ်သၢႆးၼႆႉဢေႃႈ။ ဢိူဝ်ႈ ၸႃႇတိမိူင်းလႂ်။ ၸႃႇတိမိူင်းသူႈၶႃႈဢေႃႈ။ ပီႈၼွင်ႉမိူင်းသူႈ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ပုၵ်ႉၸေႃႇတဵၼ်းတီႈဝတ်ႉဢီႈသင်ၵေႃႈသူႈ ဝတ်ႉၽြႃးသိင်ၼႆႉ တီႈလႂ်။ ဢေႃႈ မႅၼ်ႈၼေႃႈၶႃႈ ဝတ်ႉၽြႃးသိင်။ ၵႂႃႇတီႈဝတ်ႉၽြႃးသိင်ၼႆႉၼေႃႈ။ ဢေႃႈ သိုဝ်ႉလႆႈဝၼ်းထီႉ 1 ဝၼ်းထီႉ 3 ၼႃႇလုၵ်ႈ။ ဢေႃႈၶႃႈ ၸူမ်းဢေႃႈၶႃႈပေႃႈ။ တႄႇဝႃႈပေႃးလိူၼ်ၼႃႈၼႆႉ ပေႃးၶိုၼ်ႈဝၢၼ်ႈမႂ်ႇၼႆႉ တေၶိုၼ်ႈဝၼ်းထီႉႁင်လီၶႃႈ။ ဢဝ်ၶိုၼ်ႈဝၼ်းထီႉ 19 လုၵ်ႈ လိူၼ် 6 မႂ်ႇ လိူၼ် 6 မႂ်ႇ ၶိုၼ်ႈ 3 ၶမ်ႈၼၼ်ႉၼႃႇ။ ဢေႃႈ ၺႃးဝၼ်းထီႉ 19 ၶႃႈၼေႃႈ။ ဢိူဝ်ႈ ၺႃးဝၼ်းထီႉ 19 ၼႃႇ။ ႁဵတ်းတၢင်းမိူင်းတႆးၼႆႉ မိူင်းထႆးလုၵ်ႈ။ ဢေႃႈ မိူင်းထႆးၼႆႉၶႃႈ။ တၢင်းလႂ်လႃႇ။ ႁိမ်းဝတ်ႉမႄႈၵႅတ်ႉၼႆႉၶႃႈဢေႃႈ။ လီယဝ်ႉဝႃႈ လီယဝ်ႉဝႃႈ မီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼေႃႈ။ ဢေႃႈၶႃႈပေႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ယိၼ်းလီၸူမ်းၶႃႈ မႂ်ႇသုင်ၶႃႈ။ သုင်ၶႃႈပေႃႈ။ ဢိူဝ်ႈ ဝႃႈႁိုဝ်ၶႃႈလုၵ်ႈ။ ဢၼ်လၢၼ်တေသိုဝ်ႉလူတ်ႉဝႃႈပေႃႈ ၵူၼ်းဝၼ်း တေလႆႈ ဝၼ်းဢင်းၵၢၼ်းၼႆႉ တေသီႁင်လီၼႆဝႃႈပေႃႈ။ ယႃႇပေၸႂ်ႉသီၶၢဝ်လႄႈသီလိူင်လုၵ်ႈၼေႃႈ၊ ၸႂ်ႉသီလႅင်လႆႈ သီလႅင်လႆႈ မူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇလႆႈၼေႃႈ။ ဢေႃႈၶႃႈ ပေႃးဝႃႈသီလမ်တွင်းလႆႈၶႃႈ။ လမ်မၼ်းလႆႈယူႇၵူၺ်းၼႃႇ ပေႃးလုၵ်ႈဢွၼ်ႇၼႆႉ ဢမ်ႇၶႂ်ႈႁႂ်ႈၸႂ်ႉဢႃႈ၊ ၵူဝ်ၶဝ်မီးၸႂ်လမ် ၸႂ်ပိတ်း ၸႂ်မိတ်း ၸႂ်မွတ်ႇ ၸႂ်လမ်ဢႃႈၼေႃႈ၊ ၶႂ်ႈႁႂ်ႈၶဝ်ၸႂ်ႉတီႈမၼ်းႁိူဝ်ႈႁိူင်းပိူင်းသႂ်ၼေႃႈ။ ဢေႃႈ သီၶၢဝ်ၵေႃႈလႆႈၼႆၼေႃႈ ပေႃႈၼေႃႈ။ သီၶၢဝ်ဢမ်ႇလီၸႂ်ႉ သီလႅင်ဢႃႈလုၵ်ႈ၊ သီလႅင် မူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ၸိူဝ်းၼႆႉလႆႈလီၼႃႇ။ ဢေႃႈၶႃႈ မူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သွမ်ႇထဝ်ႈသွမ်ႇၼုမ်ႇ။ သွမ်ႇထဝ်ႈသွမ်ႇၼုမ်ႇၼႆၼေႃႈ။ ဢေႃႈၶႃႈလုၵ်ႈ၊ ၶဝ်ယူႇတၢင်းလႂ်လႃႇ လုၵ်ႈလၢၼ်ႁဝ်း။ ဢေႃႈ လၢၼ်ႁဝ်းၼႆႉ ယူႇတၢင်းလွႆသၵဵတ်းမိူၼ်ၵၼ်ၵူၺ်းၶႃႈ။ ဢေႃႈ ယူႇႁိမ်းၵၼ်ၼႆၼေႃႈ။ ဢေႃႈ ဢမ်ႇၵႆၵၼ်။ ပီႈၼွင်ႉလွႆသၵဵတ်းၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ လုၵ်ႈၵႂႃႇပုၵ်ႉၸေႃႇတဵၼ်း ဝဵင်းၵုမ်ၵၢမ် လၢႆလၢႆဢေႃႈပေႃႈ။ ဢိူဝ်ႈ မိူဝ်ႈလဵဝ်ၼႆႉ ႁူႉတီႈၸမ်ၼႆၼေႃႈ။ ဢေႃႈ လုၵ်ႈတေတႆႈ ဝၼ်းထီႉ 1 ၼႆႉ လႆႈတွင်းလႆႈပေႃႈ။ လႆႈလီၼႃႇ လႆႈလီၼႃႇ၊ ဝၼ်းထီႉ 1 ဝၼ်းထီႉ 2၊ ဝၼ်းထီႉ 2 ၼၼ်ႉ ပဵၼ်ဝၼ်းသိၼ်ဝၼ်းၽြႃးၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ။ ဢေႃႈ သိုဝ်ႉဝၼ်းထီႉ 1 သိုဝ်ႉဝၼ်းထီႉ 1 ဝၼ်းထီႉ 3 ၼႃႇ။ ဢေႃႈ ဢၼ်တေသိုဝ်ႉလူတ်ႉၼႆႉၶႃႈၼေႃႈ။ ၸႂ်ႈယဝ်ႉၶႃႈၼေႃႈ။ ႁပ်ႉလူတ်ႉ ႁပ်ႉဝၼ်းထီႉ 1 ၼႆႉၼေႃႈ ပေႃႈၼေႃႈ။ ဢိူဝ်ႈ ဝၼ်းထီႉ 1 လႄႈ ဝၼ်းထီႉ 3 လႄႈ ပေႃး ပေႃးလႆႈဝၼ်းထီႉ 3 သမ်ႉၶႅၼ်းလီ ၼႃႇမၼ်းၼႃႇ။ ဢေႃႈ ပေႃးလႆႈဝၼ်းထီႉ 3 ၶျေႃးမၼ်း လိူၼ်လွင်ႈ 1 ၶမ်ႈၼၼ်ႉၼႃႇ။ ဢေႃႈၶႃႈ ဝၼ်းထီႉ 3 ၼႆႉ တေပဵၼ်ဝၼ်းႁင်ၶႃႈၼၼ်ႉ ဝႃႈဝၼ်း သွၵ်ႉၵျႃႉ ဝၼ်းသုၵ်းလုၵ်ႈ။ ဢေႃႈ ဝၼ်းသုၵ်းၼေႃႈ။ ဢိူဝ်ႈ ဝၼ်းၼၼ်ႉ တေၼႃႇမၼ်း တေထွၵ်ႈမၼ်းထႅင်ႈ ႁႂ်ႈလုၵ်ႈႁဝ်းၼႆႉ ၵႂႃႇလႂ်မႃးလႂ်ၵေႃႈ ႁႂ်ႈလုၵ်ႈလၢၼ်ႁဝ်း မီးတၢင်းသုၶၶျၢမ်းသႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီမႂ်ႇသုင်။ မႂ်ႇသုင်ၶႃႈၵေႃႈ။ ၸဝ်ႈ။ ၵမႃႇၼေႇ သီႇတႃႇယေႇ တေႇယင်ႇ တိင်ႇၼွင်ႇ။ ဢီႇၵမႃႇၼေႇ သီႇတႃႇယေႇ တေႇယင်ႇ တိင်ႇၼွင်ႇ။ လီၼၼ်ႉၼႃႇ ၼၼ်ႉၼႃႇ ၼၼ်ႉၼႃႇ လုၵ်ႈလႂ် ၶႃႈ ၸူမ်းၸွမ်းၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄႇ သျႄးပၼ်ပႃး ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ၼႅတ်ႈမိူဝ်းပုၵ်ႉၸေႃႇမႃးဝႆႉ ၵူမ်ႈတၼ်းၶိုတ်းပိူၼ်ႈၶႃႈ။ မိူဝ်းပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽူႈယူႇ တီႈႁိူၼ်းမႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်းပွၵ်ႉသၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ် ပိူၼ်ႈၽုၺ်ႇသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉၶႃႈ။ မိူဝ်းပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၵူမ်ႈတၼ်းၶိုတ်းပိူၼ်ႈၼေႃႈ။ ၶၢဝ်ႇငၢဝ်းတႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈတွင်ႈထၢမ်ၵၼ် ပွႆးသၢင်ႇလွင်း ၵျွင်းပဵင်းလူင် ၸွင်ႇမီးပီၼႆႉ ပေႃႈၸေးလေး။ မီးတင်းသၢင်ႇလွင်းလႄႈ ၸၢင်းလွင်းၶႃႈ။ ၽႂ်ပႆႇလႆႈႁဵတ်းၸၢင်းၵေႃႈ မိူဝ်းၵပ်းသိုပ်ႇတီႈၸဝ်ႈၶူးၸေႃးႁဝ်းၶႃႈ ၽူႈၵွၼ်းၵျွင်း ၵျွင်းပဵင်းလူင်ၶႃႈ တေဢဝ်လုၵ်ႈလၢင်း မိူဝ်းပဵၼ်ၵပီႇၵေႃႈၼႅၵ်ႈၶႃႈ။ ပၢင်ပွႆးသၢင်ႇလွင်း ၵျွင်းပဵင်းလူင် တေမီးၶိုၼ်ႈ ၼႂ်းဝၼ်းထီႉ 21 တေႃႇပေႃးထိုင်ဝၼ်းထီႉ 25 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃးပဵၼ်လိူၼ်ၶႃႈ။ 6 မႂ်ႇၶိုၼ်ႈ 5 ၶမ်ႈ တေႃႇပေႃးထိုင် 9 ၶမ်ႈ တေဢဝ်ဝၼ်းဢင်းၵႃႇ ထီႉ 21 တေႃႇပေႃးထိုင်ဝၼ်းၸၼေႇ ဝၼ်းသဝ် ထီႉ 25 လိူၼ် 6 မႂ်ႇ 5 ၶမ်ႈ တေႃႇပေႃးထိုင် 9 ၶမ်ႈ ၵျွင်းပဵင်းလူင်ၶႃႈ။ ပီႈၼွင်ႉတၢင်းပုင်ႇပႃႇၶႅမ် ပီႈၼွင်ႉမိူင်းတေႃႉမိူင်းထႃး ၸိူဝ်းၼႆႉလူး ပီႈၼွင်ႉၼႃးၵွင်းမူး ပီႈၼွင်ႉမိူင်းပၼ်ႇ ပိူၼ်ႈတေမႃးပွႆးၵၼ်လူး ပီႈၼွင်ႉလၢင်းၶိူဝ်း ၸိူဝ်းၼႆႉၶႃႈ တေလႆႈတွင်ႈထၢမ်ၵၼ်မႃးၶႃႈ။ ၵျွင်းပဵင်းလူင် ပိူၼ်ႈမီးယူႇၶႃႈ ပွႆးသၢင်ႇလွင်း ၸၢင်းလွင်း ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇလႆႈၶႃႈ ၼႂ်းဝဵင်းလမ်းပၢင်း ၼႅတ်ႈၶႃႈ ၽႂ်းၶႃႈ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းထႆးၵူၼ်းယူၼ်း ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉတွင်ႇသူႇ ၸႃႉၸိူဝ်းၼႆႉ ပိူၼ်ႈတႆးၵၼ်တင်းၼမ်ၶႃႈ။ ၽွင်းယၢမ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁုင်ႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈၵၼ် ပေႃးၸိူင်ႉၼင်ႇၼၼ် ဝဵင်းလမ်းပၢင်း ပုၵ်ႉၸေႃႇလႆႈတီႈလဵဝ်ဢေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵႄႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇပုၵ်ႉၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇပုၵ်ႉၸေႃႇတီႈ ဢၼ်ၼႆႉၶႃႈ သုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉမိူင်းပူး မိူင်းပဵင်း မိူင်းၵူး မိူင်းလဵၼ်း ပီႈၼွင်ႉၵဵင်းတုင်ၶႃႈ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်း ပီႈၼွင်ႉႁဝ်းၶႃႈၼေႃႈ။ မႃးပုၵ်ႉၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႉၸိူဝ်းၼႆႉ ပိူၼ်ႈတေလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးဝၼ်း ၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးဝၼ်းဢင်းၵႃး ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေလႆႈႁဵတ်းၼင်ႇႁိုဝ်ဢေႃႈ။ မိူဝ်ႈၽုၵ်ႈၼႆႉ ဢမ်ႇလီႁၢင်ႈၶိူင်ႈ ၶူဝ်းလဵင်းသီလႅင်ၶႃႈ ၵူႈမဵဝ်းမဵဝ်းၶႃႈ ယႃႇပေၸႂ်ႉသီလႅင် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပေႃးၶႂ်ႈမီးၸူၵ်ႈမီးလၢပ်ႈၵၼ် ၵူၼ်းပွၵ်ႉတေႃႇႁူးၸႃႉၸိူဝ်းၼႆႉ ၵႂႃႇသိုဝ်ႉမိူဝ်ႈၽုၵ်ႈၵၼ်ၶႃႈ။ ၼုင်ႈၶူဝ်းလဵင်းသီၶဵဝ်ဝႃႈ သီလိူင်ဝႃႈ ပိူၵ်ႇမၢၵ်ႇၸွၵ်းဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶႃႈ ႁဵတ်းၵႅင်ၼွၼ်းလူင်းၼႂ်းတီႈၼွၼ်းသေလႄႈ ၸင်ႇၵွႆႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉ ၵႂႃႇၶၢႆ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၺႃးဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးႁဝ်းလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ဢၼ်လႂ် တႃႇဝုၼ်ႇပုၼ်ႈၽွၼ်းၶိုင်ပွင် ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း လူဝ်ႇဝိၼ်ႇဝၢႆႇ ႁဵတ်းႁၢင်ႈသၢင်ႈပွင် ၵျၢင်ႉၵမ်ၼပ်ႉယမ်ယဝ်ႉ တေလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ်ဢေႃႈ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈ ၸၵ်းသၢၼ်ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပေႃးယူႇထၢင်ႇသဝ်း ယူႇဝဵင်းၵဵင်းမႆႇ တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈ တီႈႁဝ်းၵႂႃႇလႄႇၺႃးတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ သတိၼေႃႈ။ ၸွမ်းၵၢတ်ႇတီႈၼၼ်ႈတီႈၼႆႈ ၸွမ်းသႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇဝႃႈမိူင်းတႆးမိူင်းထႆး ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ။ ဝဵင်းၵဵင်းမႆႇ တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႈလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉၶႃႈဢေႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ဝႃႈၸိူင်ႉၼႆၶႃႈ။ ႁႄႇလူဝ်ႇ ဢေႃႈၶႃႈ။ ဢေႃႈ ဢၼ်တေတဵၼ်းတီႈၼမ်ႉလေႃႇ သဝႃးၼႆႉ တွင်ႇယင်းမီးယူႇၶႃႈၼႃႇ။ တေၵႂႃႇမိူဝ်ႈလႂ်ၶႃႈလႃႇ။ ဢေႃႈ မိူဝ်ႈၽုၵ်ႈၵေႃႈ လႆႈ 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 လႆႈ။ တႆးမိူဝ်ႈၽုၵ်ႈၶဝ်ၼႃႇ။ လႆႈ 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 ၵႂႃႇပုၵ်ႉၸေႃႇၼႃႇ ၵေႃႈ ဢေႃႈ ဢေႃႈ။ တၼ်းယူႇ တၼ်းယူႇ ၶိုင်ပွင်ပၼ်ၼေႃႈ လုၵ်ႈဢွၼ်ႇတိုၵ်ႉၵႂႃႇသူင်ႇမိူဝ်ႈၼႆႉၼေႃႈ။ ဢေႃႈ ၶႃႈ။ ဢၼ်မၼ်း ဢေႃႈ။ မၼ်းတႆႈမိူဝ်ႈၶၢဝ်းလႂ်ၶႃႈၼၼ်ႉ။ ပေႃးၵႂႃႇပုၵ်ႉၸေႃႇမႃး ၵၢင်ဝၼ်းၼႆႉၵေႃႈ တႆႈၵၢင်ၶမ်ႈဢဝ်ၶႃႈလႄႈ 7 မူင်း 9 မိၼိတ်ႉၼႆၼေႃႈ။ ဢေႃႈ 7 မူင်း 9 မိၼိတ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ 7 မူင်း 9 မိၼိတ်ႉ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ပေႃးၼၼ်တႄႉ မၼ်းၵဵဝ်ႇၵပ်းလုၵ်ႈဝၼ်းၶႃႈၼေႃႈ။ ဢၼ်ၼႆႉ ႁဝ်းတေတႆႈၼႂ်းဝၼ်းလီဝၼ်းထုၼ်းၶႃႈဢေႃႈ။ ၵိူတ်ႇဝၼ်းႁင်ၶႃႈလႃႇ။ ဢေႃႈ ၶႃႈပဵၼ်ၵူၼ်းဝၼ်းတိတ်ႉၶႃႈဢေႃႈ။ ၶႃႈပဵၼ် ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇ တႆႈၺႃးဝၼ်းတိတ်ႉၵေႃႈ သမ်ႉၶႅၼ်းလီၶႃႈဢေႃႈၼေႃႈ။ ဢေႃႈၶႃႈ မၼ်းၶႃႈ တႃႇသိုဝ်ႉမႃးယဝ်ႉၵေႃႈ မၼ်းတေလႆႈ ဢၼ်ၼၼ်ႉၼႆႉ မၼ်းတေမီးသင်ၽွင်ႈၶႃႈၼႆၶႃႈ။ ပုၵ်ႉၸေႃႇ ႁဝ်းပုၵ်ႉၸေႃႇမႃးၵေႃႈ ၼိုင်ႈၸုမ်ႇ ၼိုင်ႈၸုမ်ႇတေလႆႈတဵၼ်းသွင်လႅမ်ႈ။ ပေႃးႁဝ်းပႆႇမီးၵမ်တႅမ်ႈၼႆၵေႃႈ ပုၵ်ႉၸေႃႇၵမ်တႅမ်ႈမႃးပႃးၼေႃႈ။ ၵမ်တႅမ်ႈ တႃႇႁဝ်းတေတႅမ်ႈၸိုဝ်ႈ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းၼႃႇ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈၼႃႈၽြႃးလႄႈ လႆႈလၢတ်ႈ တႆႈလၢတ်ႈၸဝ်ႈတီႈၼေႃႈ။ ဢေႃႈ မၼ်း တီႈႁိူၼ်းမၼ်းသမ်ႉမီးၸဝ်ႈတီႈၶႃႈၼႆႉ။ ပေႃးမီးၸဝ်ႈတီႈၵေႃႈ တႆႈၼႃႈၶဵင်ႇၽြႃးလႆႈ တီႈၸၢၼ်းႁိူၼ်းလႆႈၶႃႈ။ ဢေႃႈ မၼ်းတေမီးတႄႉၶဵင်ႇၽြႃးဝႆႉၶႃႈ။ လႆႈ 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 ႁဝ်းၵေႃႈဢဝ်ၶူင်ႇဢဝ်ၽိုၼ်ၶႃႈ ဢဝ်တမ်းယၢၼ်ယၢၼ်ၼေႃႈ။ ယၢၼ်မွၵ်ႈဝႃးသွင်ဝႃးၼႆႉၼေႃႈ။ ၶႃႈယူႇၼိူဝ်လွႆၼႆႉ ၶႃႈယူႇၼိူဝ်လွႆၵေႃႈ ၶႃႈၵေႃႈထွမ်ႇပႃးၸရေးမႃးႁိုင်ၼႆယဝ်ႉၶႃႈ။ ၼၼ်ႉ ၼၼ်ႉၼႃႇ ၵူဝ်းၵႆႇတႆႈၼၼ်ႉ တေယူႇလီမၢၵ်ႈမီး မိူၼ်ၼင်ႇပိူၼ်ႈ ၼၼ်ႉၼေႃႈ ဢၼ်ၼႆႉ ၵူဝ်းၵႆႇတႆႈ ႁႂ်ႈထိုင်သေၵမ်းၶႃႈ။ ဝႃႈၵေႃႈ ၶႃႈၵႂႃႇသိုဝ်ႉမႃး ၶႃႈဝႃႈ ၶႃႈသမ်ႉပဵၼ်ၵူၼ်းဝၼ်းတိတ်ႉ လုၵ်ႈမေးၶႃႈသမ်ႉပဵၼ်ၵူၼ်းထိုင်ဝၼ်းၼႆ ၵေႃႈၶႃႈတေၵိၼ် တေတႅမ်ႈလူင်းၵႂႃႇ တီႈၼႂ်းၼၼ်ႉၼႃႇ တွင်ႈတႅမ်ႈလႆႈ။ တီႈၼႂ်းလႅမ်ႈတဵၼ်းၼႃႇ တီႈၼႂ်းလႅမ်ႈတဵၼ်း ပေႃးႁဝ်းတႆႈမၼ်းၼႆႉ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ တႆႈပွင်လွၵ်းၵၼ်လႆႈ 11 ၶမ်ႈၼႆႉၼေႃႈ တင်းၽူဝ်တင်းမေးၼႃႇ။ တႅမ်ႈလူင်းပွင်ၵၼ်တင်း လႆႈမူတ်းၶႃႈၼႃႇ တင်းၽူဝ်တင်းမေးၼႆႉ တႅမ်ႈလူင်းၵၼ်မူတ်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ၵူၺ်းၼႃႇဝႃႈ ပေႃးလိူၼ်လပ်းၼႆႉ တႆႈပႅတ်ႈၼႆႉ ၸုမ်ႇၽႂ်ၸုမ်ႇမၼ်းၼေႃႈ။ ဢေႃႈၶႃႈ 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 ယိၼ်းလီၼႃႇ မႂ်ႇသုင် မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁႂ်ႈလူး။ ဢေႃႈၶႃႈ ပေႃႈၶႂ်ႈသိုဝ်ႉၽူင်းၼႆႉ တေသိုဝ်ႉဝၼ်းလႂ်လီၶႃႈပေႃႈ။ ၵူၼ်းဝၼ်းဢီႈသင်လႃႇ။ ၵူၼ်းဝၼ်းသုၵ်းဢေႃႈ။ ၸွၵ်ႉၸႃႇဝၼ်းသုၵ်းၼေႃႈ။ သိုဝ်ႉဝၼ်းတီႈ 29 ဝၼ်းတီႈ 1 ဝၼ်းတီႈ 3 လႆႈၼႃႇ။ ၶႃႈ 29 ဝၼ်းတီႈ 1 ဝၼ်းတီႈ 3 ၼေႃႈ။ ၶႃႈ ယူႇတၢင်းလႂ်လႃႇ။ ယူႇတၢင်းႁိမ်းသီႇယႅၵ်ႈပွႆးလူင်ၼႆႉဢေႃႈ။ ပုၵ်ႉၸေႃႇတဵၼ်းတီႈလႂ်လႃႇ ပီႈၼွင်ႉပွႆးလူင်ၼႆႉ။ တီႈဝတ်ႉၽြႃးသိင်ၶႃႈ။ လႆႈ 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 ယူႇလီမၢၵ်ႈမီးၼႃႇ။ ဢေႃႈၶႃႈ ပေႃႈယွၼ်းထၢမ်ဢၢမ်းၶႃႈ ပေႃးတႆႈတဵၼ်းၼႆ တေသႂ်ႇၸေႈပႃးႁိုဝ် လဵဝ်ၵွၵ်းသဵင်ဢွၵ်ႇ။ ၵွၵ်းၸေႈၽိူၵ်ႇ ၸေႈၽိူၵ်ႇ ၸေႈလိူင် ၸေႈမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈလုၵ်ႈ တႅမ်ႈၼႃႇမႃး ၸိုဝ်ႈသဵင်သႂ်ႇတီႈလႅမ်ႈတဵၼ်းၼေႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ တီႈဝတ်ႉၽြႃးသိင်ဢေႃႈ။ ဢေႃႈ ဢေႃႈၶႃႈ။ ၶီႈတဵၼ်းဢွၵ်ႇၼမ်ၼမ် မိူၼ်ၸိူင်ႉပဵၼ် ယွၼ်ႉၼၼ် လိၵ်ႈၶႅမ်ႉၶႃႈ ႁိုဝ်ၼၼ်ၵေႃႈ။ မၼ်းယူႇတီႈတေလႆႈတူၺ်းတီႈလုၵ်ႈဝၼ်းထႅင်ႈၵမ်းလုၵ်ႈ လုၵ်ႈဝၼ်းႁဝ်း ဝၼ်းၼႆႉႁင် ဢယွႆႇဢသၢၵ်ႈႁဝ်းၵႃႈႁိုဝ်ၼႆ လုၵ်ႈၼေႃႈ။ ဢေႃႈ။ ဢွင်ႇပႅတ်ႈ။ ပေႃးႁဝ်းတႆႈယဝ်ႉၵႂႃႇၼႆၵေႃႈ ပေႃးၶႂ်ႈႁၼ်ဢထိပ်ႉပႄႇတီႈပွင်ႇ ႁဝ်းၵေႃႈတွင်းဝႆႉ မိူဝ်ႈႁဝ်းတႆႈၼၼ်ႉ မၼ်းယွႆႉၽၢႆႇလႂ် လႅမ်ႈၽၢႆႇသၢႆႉ လႅမ်ႈၽၢႆႇၶႂႃ ယွႆႉၵႂႃႇတၢင်းၼႂ်း ယွႆႉၵႂႃႇတၢင်းၼွၵ်ႈ ယွႆႉၽၢႆႇသၢႆႉၽၢႆႇၶႂႃၼႆၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ပိူင်ၶႃႈ တေသိုပ်ႇလႄႈ ၶီႈယွႆႉဢီးၶႃႈ။ ႁဝ်းတွင်းဝႆႉ လႅမ်ႈၽၢႆႇသၢႆႉၼႆ ၽၢႆႇၶႂႃ လႅမ်ႈၸေႈၽိူၵ်ႇၸေႈလိူင်ၼႆၼႃႇ။ ၶႃႈ။ ပေႃးႁဝ်းတႆႈယဝ်ႉ ပေႃးဢမ်ႇပွင်ႇၸႂ်လွင်ႈလႂ်ၼႆၵေႃႈ တွင်ႈထၢမ်လႆႈၼႃႇ။ သုင် ယိၼ်းလီၶႃႈ။ မႂ်ႇ သုင်ၸဝ်ႈၶႃႈ။ ထၢမ်တူၺ်းတီႈၶႂ်ႈႁွင်ႇလူး။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ဢေႃႈ။ ၶႃႈၶႂ်ႈယွၼ်းထၢမ်ဢိတ်းၶႃႈပေႃႈ။ ဢၼ်လုၵ်ႈၸၢႆးၶႃႈႁဝ်းၼႆႉ မၼ်းပဵၼ်ဝၼ်းပုတ်ႉၵၢင်ၶိုၼ်းၶႃႈ။ မၼ်းၵိူတ်ႇ 1 ၼႃႇ 15 မိၼိတ်ႉ မၼ်းပဵၼ်ၵူၼ်းလိူၼ် 7 လွင်ႈ 7 ၶမ်ႈၶႃႈ။ မၼ်းတိုဝ်ႉ မၼ်းဢမ်ႇႁူႉလွင်ႈလီလွင်ႈၸႃႉ ၵိၼ်လဝ်ႈၵိၼ်သင်ႁႄ ယၢင်ႇၼႆၼႃႇ ဢႃႇလႃႇ တေႁိုဝ်ၶႃႈပေႃႈ။ ဢသၢၵ်ႈမၼ်းၵႃႈႁိုဝ်လႃႇ။ ဢသၢၵ်ႈမၼ်း ပေႃးလိူၼ် 7 ၼႆႉ ၸွင်ႇတေလႆႈ 44 24 ၶႃႈ။ မိူဝ်ႈလဵဝ်မၼ်း 23 ၶႃႈဢေႃႈ။ ယဝ်ႉမၼ်းလုၵ်ႈၵေႃႉလဵဝ်ၼႆႉ ၵေႃႈဝႃႈလုၵ်ႈလၢႆၵေႃႉလႃႇၼႆ။ မူတ်းၵၼ်မီးသၢမ်ၵေႃႉ ၵူၼ်းၸၢႆးမူတ်းၼႆႉ ပဵၼ်လုၵ်ႈၸၢႆးၵေႃႉယႂ်ႇၶႃႈဢေႃႈ။ ၼႆႉၵေႃႉယႂ်ႇသုတ်းၼေႃႈ။ ဢေႃႈ။ ၵမ်းတေတူၺ်းပၼ် ၵမ်းထူဝ်းမႃးထႅင်ႈၼႃႇ ထႅင်ႈ ဢေႃႈၶႃႈ 10 မိၼိတ်ႉၼႃႇ။ ဢေႃႈၶႃႈ။ ၶႃႈ ၶျႃႉသၢႆပၼ်ဢိတ်းၼိုင်ႈၶႃႈ မီးသၢႆၶဝ်ႈ ၶျႃႉသၢႆပၼ်။ ဢွင်ႇယႃႇဢွင်ႇၵျွင်း ပတ်းမွင်ပုင်ႇၵွင်ပႆ။ 12 သုတ်းတီႈ 12 ၶႃႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဝႃႈယူႇတၢင်းမိူင်းတႆးလႄႈမိူင်းထႆး ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈၵေႃႈ ယွၼ်းတၢင်းမဵတ်ႉတႃႇတြႃး ၵဵဝ်ႇၸႃးပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇလႆႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈၶဝ်ႈသၢၼ် ငႃးၽိူၵ်ႇ ငႃးလမ်ၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ပီႈၼွင်ႉၼႃးၵွင်းမူး မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ပေႃႈၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 30 ၼႂ်းလိူၼ်ႁူဝ်ထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ။ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈၸေႃႇတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ တၼင်းလႃႇ ဝၼ်းၸၼ် မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းဢမ်ႇလီ တေၸႃႉလူင်းဢလၢင်း ဢွၵ်ႇၵႂႃႇၵႃႉမိူင်းၵႆ ၵႂႃႇတႃႇပႆတၢင်းမိူင်းၵႆ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႈၵိဝ်ႇၶႂၵ်ႈတၢင်း ႁဵတ်းၶူဝ်ၶမ်ႈ မႄႈၼမ်ႉဢွၼ်ႇၼမ်ႉလူင်ၵေႃႈ လီငိူင်ႉဝႄႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈႁိူၼ်း ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ ၵႅတ်းၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႅၵ်ႈလႆႈ ယုၵ်ႉၶီႈတူၵ်းသၼင်ႇပၢတ်ႈသီႇ ၸိုဝ်ႈဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင် ဢဝ်ၶူဝ်းၵုၼ်ႇတူင်ႉၼိုင်ၶၢႆႉလႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းပုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇလႆႈ သၢႆႇၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ပဵၼ်ဝၼ်းႁူဝ်ဢွၵ်ႇ တေၸႃႉမွၵ်ႇၵၢဝ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ လွင်ႈၼႆႉလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶမ် ဢဝ်တၢင်းယူႇလီသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းၺႃး တၢင်းၵျူဝ်းၸႃး တီႈဢမ်ႇၽိတ်းပိူင်ႈ ႁိူင်းၶိူင်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၶိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးတီႈပရၢတ်ႉထၼႃႇ ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁႂ်ႈလႆႈႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶမ် ဢဝ်ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ မီးၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။